ဢေႃႈၶႃႈ မိူဝ်ႈၼႆႉၵေႃႈ ထိုင်မႃးသွၼ်လိၵ်ႈတႆး ၸဵဝ်းမေႃဝႆး တွၼ်ႈ 43 တူဝ်ၽႅတ်ႈ သဵင်လင် ၼ ၽႅတ်ႈ ၵူၺ်းၼင်ႇၵဝ်ႇၶႃႈ။ ၵူၺ်းၵႃႈဝႃႈ ပဵၼ် ၵ ႁွႆႈ ၼ ၽႅတ်ႈ ၼႆၶႃႈၼေႃႈ။ မၼ်းတေဢွၵ်ႇသဵင်ၸိူင်ႉႁိုဝ်ၼႆ မႃးဝႃႈတူၺ်းၸွမ်းၵၼ်ၶႃႈ။ ၵ ႁွႆႈ ၼ ၽႅတ်ႈ ၵွၼ်၊ ၵ ႁွႆႈ ၼ ၽႅတ်ႈ ယၵ်း ၵွၼ်ႇ၊ ၵ ႁွႆႈ ၼ ၽႅတ်ႈ ယၵ်းၸမ်ႈ ၵွၼ်ႈ၊ ၵ ႁွႆႈ ၼ ၽႅတ်ႈ ၸမ်ႈၼႃႈ ၵွၼ်း၊ ၵ ႁွႆႈ ၼ ၽႅတ်ႈ ၸမ်ႈတႂ်ႈ ၵွၼ်ႉ၊ ၵ ႁွႆႈ ၼ ၽႅတ်ႈ ယၵ်းၶိုၼ်ႈ ၵွၼ်ႊ။ ၵွၼ် ၵွၼ်ႇ ၵွၼ်ႈ ၵွၼ်း ၵွၼ်ႉ ၵွၼ်ႊ။ ၶ ႁွႆႈ ၼ ၽႅတ်ႈ ၶွၼ်၊ ၶ ႁွႆႈ ၼ ၽႅတ်ႈ ယၵ်း ၶွၼ်ႇ၊ ၶ ႁွႆႈ ၼ ၽႅတ်ႈ ယၵ်းၸမ်ႈ ၶွၼ်ႈ၊ ၶ ႁွႆႈ ၼ ၽႅတ်ႈ ၸမ်ႈၼႃႈ ၶွၼ်း၊ ၶ ႁွႆႈ ၼ ၽႅတ်ႈ ၸမ်ႈတႂ်ႈ ၶွၼ်ႉ၊ ၶ ႁွႆႈ ၼ ၽႅတ်ႈ ယၵ်းၶိုၼ်ႈ ၶွၼ်ႊ။ ၶွၼ် ၶွၼ်ႇ ၶွၼ်ႈ ၶွၼ်း ၶွၼ်ႉ ၶွၼ်ႊ။ င ႁွႆႈ ၼ ၽႅတ်ႈ ငွၼ်၊ င ႁွႆႈ ၼ ၽႅတ်ႈ ယၵ်း ငွၼ်ႇ၊ င ႁွႆႈ ၼ ၽႅတ်ႈ ယၵ်းၸမ်ႈ ငွၼ်ႈ၊ င ႁွႆႈ ၼ ၽႅတ်ႈ ၸမ်ႈၼႃႈ ငွၼ်း၊ င ႁွႆႈ ၼ ၽႅတ်ႈ ၸမ်ႈတႂ်ႈ ငွၼ်ႉ၊ င ႁွႆႈ ၼ ၽႅတ်ႈ ယၵ်းၶိုၼ်ႈ ငွၼ်ႊ။ ငွၼ် ငွၼ်ႇ ငွၼ်ႈ ငွၼ်း ငွၼ်ႉ ငွၼ်ႊ။ ၵေႃႈယဝ်ႉ ၸ ႁွႆႈ ၼ ၽႅတ်ႈ ၸွၼ်၊ သ ႁွႆႈ ၼ ၽႅတ်ႈ သွၼ် ၼႆ ဝႃႈလူင်းၵႂႃႇ ၼႆၶႃႈၼေႃႈ။ တ ႁွႆႈ ၼ ၽႅတ်ႈ တွၼ်၊ ထ ႁွႆႈ ၼ ၽႅတ်ႈ ထွၼ် ၼႆလူင်းၵႂႃႇ။ တေႃႇပေႃးထိုင် ဝ ၶႃႈ တေၶၢမ်ႈပႆထိုင် ဝ ၶႃႈ။ ဝ ႁွႆႈ ၼ ၽႅတ်ႈ ဝွၼ်၊ ဝ ႁွႆႈ ၼ ၽႅတ်ႈ ယၵ်း ဝွၼ်ႇ၊ ဝ ႁွႆႈ ၼ ၽႅတ်ႈ ယၵ်းၸမ်ႈ ဝွၼ်ႈ၊ ဝ ႁွႆႈ ၼ ၽႅတ်ႈ ၸမ်ႈၼႃႈ ဝွၼ်း၊ ဝ ႁွႆႈ ၼ ၽႅတ်ႈ ၸမ်ႈတႂ်ႈ ဝွၼ်ႉ၊ ဝ ႁွႆႈ ၼ ၽႅတ်ႈ ယၵ်းၶိုၼ်ႈ ဝွၼ်ႊ။ ဝွၼ် ဝွၼ်ႇ ဝွၼ်ႈ ဝွၼ်း ဝွၼ်ႉ ဝွၼ်ႊ။ ဢ ႁွႆႈ ၼ ၽႅတ်ႈ ဢွၼ်၊ ဢ ႁွႆႈ ၼ ၽႅတ်ႈ ယၵ်း ဢွၼ်ႇ၊ ဢ ႁွႆႈ ၼ ၽႅတ်ႈ ယၵ်းၸမ်ႈ ဢွၼ်ႈ၊ ဢ ႁွႆႈ ၼ ၽႅတ်ႈ ၸမ်ႈၼႃႈ ဢွၼ်း၊ ဢ ႁွႆႈ ၼ ၽႅတ်ႈ ၸမ်ႈတႂ်ႈ ဢွၼ်ႉ၊ ဢ ႁွႆႈ ၼ ၽႅတ်ႈ ယၵ်းၶိုၼ်ႈ ဢွၼ်ႊ။ ဢွၼ် ဢွၼ်ႇ ဢွၼ်ႈ ဢွၼ်း ဢွၼ်ႉ ဢွၼ်ႊ။ ဢေႃႈၶႃႈ ပရိဝဵၼ်းၼႆႉ ၶဝ်ဝႃႈ ၵ တွၼ်ႈ ဢ မၼ်းတဵမ်ၵူႈတူဝ်ၶႃႈၼေႃႈ။ ဢၼ်ၼႆႉပဵၼ်ႁၢင်ႈ ၶႅပ်းႁၢင်ႈမၼ်းပဵၼ်ဢီႈသင်လႃႇ ၼႆႉပဵၼ်ၸွၼ်ႈၶႃႈၼေႃႈ။ ၸွၼ်ႈ ၸွၼ်ႈၼႆႉ ႁဵတ်းႁိုဝ် ပေႃးလေႃးတူဝ်မၼ်းႁႂ်ႈ ၸ ႁွႆႈ ၼ ၽႅတ်ႈ ယၵ်းၸမ်ႈ ၸွၼ်ႈ မၼ်းတေမႃးမိူၼ် ၵ ႁွႆႈ ၼ ၽႅတ်ႈ ယၵ်းၸမ်ႈ ၵွၼ်ႈ၊ ၶ ႁွႆႈ ၼ ၽႅတ်ႈ ယၵ်းၸမ်ႈ ၶွၼ်ႈ ၼႆၶႃႈၼေႃႈ။ ပေႃးၸ မႃးသႂ်ႇၵေႃႈ ၸ ႁွႆႈ ၼ ၽႅတ်ႈ ယၵ်းၸမ်ႈ ၸွၼ်ႈ ၼႆ။ ပေႃးယဝ်ႉ မႃးလူတူၺ်း တွၼ်ႈၽိုၵ်းလူမၼ်းၸွမ်းၵၼ်။ ၵ ၵွႆႉ ဢ ပွတ်း မ ၽႅတ်ႈ ၸမ်ႈၼႃႈ ၵႂၢမ်း။ ၸိူဝ်းၼႆႉ ပေႃးသုတ်းသုတ်းမႃး ၸင်ႇၶိုၼ်းသွၼ်ပႃးၶႃႈၼေႃႈ၊ ၸင်ႇၶိုၼ်းသွၼ်ထႅင်ႈဢူၵ်းၼိုင်ႈ။ ယၢမ်းမိူဝ်ႈသင်လႄႈ ပႃးၵွႆႉလႄႈ ပႃးဢ ပွတ်းၼႆႉ ဢၼ်တၢင်ႇတူဝ်ၵေႃႈ တေမီးထႅင်ႈၶႃႈၼေႃႈ။ ဢၼ်ပႃးၸိူဝ်းၼႆႉ မၼ်းၵေႃႈ ပိူဝ်ႈၸိူင်ႉၼၼ်လႄႈ တေၶိုၼ်းသွၼ်ထႅင်ႈဢူၵ်းၼိုင်ႈ ႁင်းၵူၺ်းမၼ်းၼႆႉၼၼ်ႉၵေႃႈ ဢၼ်ၼႆႉတႄႉၵေႃႈ ဝႃႈၸွမ်းၵႂႃႇၸိူင်ႉၼႆ။ ၵ ၵွႆႉ ဢ ပွတ်း မ ၽႅတ်ႈ ၸမ်ႈၼႃႈ ၵႂၢမ်း၊ မ တိတ်းသွင်တၢင်ႇ ဝ ၽႅတ်ႈ ၸမ်ႈ မိူဝ်ႈ၊ ၵႂၢမ်းမိူဝ်ႈ။ ၵ ႁွႆႈ ၼ ၽႅတ်ႈ ယၵ်း ၵွၼ်ႇ၊ ၵႂၢမ်းမိူဝ်ႈၵွၼ်ႇ။ ၼ ၵႆႇၶိုၼ်း ၸမ်ႈတႂ်ႈ ၼႆႉ၊ ၵႂၢမ်းမိူဝ်ႈၵွၼ်ႇၼႆႉ။ ယ သႂ်ႇ ဢ ယၵ်း ယႃႇ၊ လ သႂ်ႇ ဢ ယၵ်းၸမ်ႈ လႃႈ၊ ယႃႇလႃႈ။ လ လၢတ်ႈၶၢတ်ႇၵႅၼ် လီ၊ ယႃႇလႃႈလီ။ ထ ႁွႆႈ ၼ ၽႅတ်ႈ ထွၼ်၊ ယႃႇလႃႈလီထွၼ်။ ဢေသႂ်ႇ ၶ သႂ်ႇ ဢ ယၵ်းၸမ်ႈ ၶေႃႈ၊ ဝ သႂ်ႇ ဢ ယၵ်းၸမ်ႈ ဝႃႈ၊ ၶေႃႈဝႃႈ။ ဢေသႂ်ႇ ၶ သႂ်ႇ ဢ ယၵ်းၸမ်ႈ ၶေႃႈ၊ သ ႁွႆႈ ၼ ၽႅတ်ႈ သွၼ်၊ ၶေႃႈဝႃႈ ၶေႃႈသွၼ်။ ဢ ႁွႆႈ ၼ ၽႅတ်ႈ ဢွၼ်၊ ၵ ၼ ၽႅတ်ႈ ၵၼ်၊ ဢွၼ်ၵၼ်။ ထ ႁွႆႈ မ ၽႅတ်ႈ ယၵ်း ထွမ်ႇ၊ ဢွၼ်ၵၼ်ထွမ်ႇ။ တ သႂ်ႇ ဢ ၸမ်ႈတႂ်ႈ တႃႉ၊ ဢွၼ်ၵၼ်ထွမ်ႇတႃႉ။ ႁ တိတ်းတၢင်ႇ ဝ ၽႅတ်ႈ ႁိုဝ်၊ ႁ ႁွႆႈ ၼ ၽႅတ်ႈ ယၵ်း ႁွၼ်ႇ၊ ႁိုဝ်ႁွၼ်ႇ။ တ ႁွႆႈ ၼ ၽႅတ်ႈ ၸမ်ႈတႂ်ႈ တွၼ်ႉ၊ ႁိုဝ်ႁွၼ်ႇတွၼ်ႉ။ သ တိတ်း မ ၽႅတ်ႈ ၸမ်ႈၼႃႈ သုမ်း၊ ႁိုဝ်ႁွၼ်ႇတွၼ်ႉသုမ်း။ ၵႂၢမ်းမိူဝ်ႈၵွၼ်ႇၼႆႉ ယႃႇလႃႈလီထွၼ်၊ ၶေႃႈဝႃႈၶေႃႈသွၼ်၊ ဢွၼ်ၵၼ်ထွမ်ႇတႃႉ၊ ႁိုဝ်ႁွၼ်ႇတွၼ်ႉသုမ်း ၼႆၶႃႈၼေႃႈ။ ဢေႃႈၶႃႈ တွၼ်ႈၽိုၵ်းလူ ၵ ႁွႆႈ ၼ ၽႅတ်ႈ ၵေႃႈ သုတ်းယဝ်ႉတီႈၼႆႈၶႃႈ။ ပႂ်ႉဢွၼ်ၵၼ်သိုပ်ႇသွၼ်ထႅင်ႈ တွၼ်ႈ 44 ၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။